မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းတဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း လွင်ႈႁူဝ်ၼပ်ႉၵူၼ်းမိူင်းတႆးႁဝ်း ဢေႇလူင်းမႃး၊ ႁူဝ်ၼပ်ႉၸိူဝ်ႉၶိူဝ်းတႆးႁဝ်းၵေႃႈ လႆႈဝႃႈဢေႇမႃးတႄႉတႄႉၶႃႈၼေႃႈ။ ယွၼ်ႉၼၼ်သေၼႆႉ တေဢဝ်လွင်ႈတၢင်း တၢင်ႇဝၢၼ်ႈတၢင်ႇမိူင်းသေ မႃးတႅၵ်ႈၼိူင်းၼႄ လွင်ႈမိူင်းတႆးႁဝ်းၶႃႈ။ ၽႅၼ်ႇလိၼ်ဝၢၼ်ႈမိူင်း တေမီးၵႃႈမီးၶၼ်မၼ်း မၼ်းယူႇတီႈမီးၵူၼ်းယူႇၶႃႈၼေႃႈ။ ၵမ်းၼႆႉဝႃႈ ၵႅဝ်ႈသႅင်ငိုၼ်းၶမ်း တေမီးၵႃႈမီးၶၼ်ၵေႃႈ လူဝ်ႇတီႈမီးၵူၼ်းၸႂ်ႉ။ ယွၼ်ႉၼၼ်လႄႈ တေႃႇႁႂ်ႈႁဝ်းမီးၽႅၼ်ႇလိၼ်ယႂ်ႇၵႂၢင်ႈတၢၼ်ႇႁိုဝ်ၵေႃႈယဝ်ႉ ပေႃးႁဝ်းဢမ်ႇမီးၵူၼ်းယူႇ မၼ်းၵေႃႈပဵၼ်ႁူၵ်းပဵၼ်ပႃႇ ၼၼ်ႉၵေႃႈ ပိူၼ်ႈဢဝ်ၵႂႃႇပဵၼ်ၶွင်ပိူၼ်ႈၼၼ်ႉၵူၺ်း။ ၵမ်းၼႆႉ ၶူဝ်းၶွင်ၼိူဝ်လိၼ်တႂ်ႈလိၼ် မီးၵႃႈမီးၶၼ်တင်းၼမ်ၵေႃႈ ပေႃးဢမ်ႇမီးၵူၼ်းဢၼ်ၵႅတ်ႇၶႄၵေႃႈ တိုၼ်းၵႂႃႇပဵၼ်ၶွင်ပိူၼ်ႈၵူၺ်း။ ယွၼ်ႉၼၼ်လႄႈ ႁဝ်းၶႃႈမႃးတူၺ်းၼႆႉ ၼႂ်းလုၵ်ႈၶူင်းၵၢင်ႁဝ်းၶႃႈၼႆႉၼႆႉ ဢၼ်လမ်ႇလွင်ႈလႄႈ ဢၼ်ၵႃႈၶၼ်ယႂ်ႇတီႈသုတ်းၼၼ်ႉၼႆႉ တေလႆႈဝႃႈပဵၼ်ၵူၼ်းၶႃႈၼေႃႈ။ ၵူၼ်းၼႆႉမၼ်းၽႅတ်ႈၵႃႈၶၼ်မၼ်းလႆႈၼၼ်ႉၶႃႈၼေႃႈ။ ယွၼ်ႉၼၼ်ၼႆႉ ၵမ်းၼႆႉႁဝ်းၶႃႈမႃးတူၺ်းၼႆႉ ႁဵတ်းသင်လႄႈ ႁူဝ်ၼပ်ႉၵူၼ်းမိူင်းတႆးႁဝ်းၼႆႉ မၼ်းတိူဝ်းဢေႇၼမ်မႃးၵူႈဝၼ်းလႃႇၼႆႉ ယွၼ်ႉလူၺ်ႈလွင်ႈယူႇသၢင်ႈၵိၼ်သဝ်းႁဝ်းၶႃႈ ဢမ်ႇမၼ်ႈၵိုမ်း။ မိူၼ်ၸိူင်ႉၼင်ႇ ၵၢၼ်ယူႇၵၢၼ်သၢင်ႈၵၢၼ်သဝ်း ဝၢၼ်ႈႁဝ်းမိူင်းႁဝ်းၼၼ်ႉၼႆႉ ဢမ်ႇမီးလွင်ႈႁူမ်ႇလူမ်ႈ။ ၵမ်းၼႆႉ လွင်ႈတိုၵ်းလွင်ႈၽိတ်းလွင်ႈမေႃးၵၼ်ၵေႃႈၼမ်။ တႃႇတေႁဵတ်းႁႂ်ႈၶိူဝ်းႁဝ်းယိင်ႈယႂ်ႇမႃး တႃႇတေႁဵတ်းႁႂ်ႈႁူဝ်ၼပ်ႉၵူၼ်းႁဝ်းၼမ်မႃး ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈ လိူဝ်သေဝႃႈ လဵၵ်ႉၵေႇဢေႇမၢင်လူင်းၵႂႃႇၵူၺ်း။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ မိူၼ်ၸိူင်ႉၼင်ႇ မိူင်းၶႄႇၶဝ် မိူင်းဢိၼ်ႇတိယၼႆႉၼႆႉ မိူင်းဢိၼ်ႇတိယၼႆႉ မီး 1500 လၢၼ်ႉၵေႃႉၼေႃႈ လၢၼ်ႉပွင်းမၼ်းၶႃႈၼေႃႈ။ မိူင်းၶႄႇၼႆႉ မီးယူႇ 1400 လၢၼ်ႉၵေႃႉ။ မိူဝ်ႈတၢင်းၼႆႉ မိူင်းၶႄႇၼႆႉ ၼမ်လိူဝ်သေမိူင်းဢိၼ်ႇတိယၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ဢိၼ်ႇတိယၼေႃႈ ၵလႃးၼႆႉ ၼမ်လိူဝ်သေၶႄႇၵႂႃႇၼႆႉ ၶႄႇၼႆႉ တူၵ်းၸႂ်ၵမ်းလဵဝ်ၶႃႈၼေႃႈ။ တင်းတင်းလႄႈ ႁူဝ်ၼပ်ႉၵူၼ်းၶဝ်ၼႆႉ 1400 လၢၼ်ႉ ႁဵတ်းသင်လႄႈ ၶဝ်တူၵ်းၸႂ်လႃႇၼႆ ယွၼ်ႉပိူဝ်ႈဝႃႈ ၶဝ်မႃးႁၼ်ဢိၼ်ႇတိယ တင်းလႅၼ်လိၼ်ၶဝ် သမ်ႉၸပ်းၵၼ်ၼႆၼႆႉ ဢိၼ်ႇတိယၼႆႉ မီး 1500 လၢၼ်ႉၼႆႉ ႁဵတ်းႁႂ်ႈၶႄႇၼႆႉ တူၵ်းၸႂ်မႃးၶႃႈၼေႃႈ။ မိူဝ်ႈတၢင်းၼႆႉ ၶႄႇၼႆႉ ၵူၼ်းၶဝ်ၼမ်ၼႃႇ ဢႃႇလႃႇလႄႈ ၶဝ်ၵေႃႈ ဢမ်ႇၶႂ်ႈပၼ်ၵူၼ်းၶဝ်မီးလုၵ်ႈၶႃႈၼေႃႈ။ တေလႆႈဝႆႉ ၼမ်သုတ်းၼႆႉ တေလႆႈဝႆႉသွင်ၵေႃႉၵူၺ်း ၼၼ်ႉၶႃႈၼေႃႈ။ မိူဝ်ႈတၢင်းၶႃႈၼေႃႈ။ ဝၢႆးလင်မႃးၼႆႉ ၶဝ်ၵေႃႈတေပၼ် ႁႂ်ႈမီးထႅင်ႈ သၢမ်ၵေႃႉ သီႇၵေႃႉ ၼၼ်ႉၶႃႈၼေႃႈ။ တႄႇဝႃႈ ၶဝ်ႁႂ်ႈႁူဝ်ၼပ်ႉၵူၼ်းၶဝ်ၼမ်။ ပေႃးႁူဝ်ၼပ်ႉၵူၼ်းၼမ်ၼႆ မိူင်းၼၼ်ႉမၼ်းတေပဵၼ်မႁႃႇဢမ်းၼၢတ်ႈၶႃႈၼေႃႈ။ ပေႃးဝႃႈမၼ်းမီးၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႆႉၼမ်ၼမ် ႁူဝ်ၼပ်ႉၵူၼ်းမၼ်းၼမ်ၼႆ ဢၼ်ၼၼ်ႉပဵၼ်မႁႃႇဢမ်းၼၢတ်ႈတၢင်းၵၢၼ်ပၢႆးမၢၵ်ႈမီး ပဵၼ်မႁႃႇဢမ်းၼၢတ်ႈတၢင်းႁႅင်းၵူၼ်း။ မိူၼ်ၸိူင်ႉမိူင်းၶႄႇၶဝ် မိူင်းဢိၼ်ႇတိယၶဝ်ၸိူဝ်းၼႆႉ ၶဝ်လႆႈဝႃႈ မိူင်းၶဝ်ၼၼ်ႉ ၶဝ်လူဝ်ႇမီးၶူဝ်းၶွင်ငိုၼ်းၶမ်းၼမ်ၼမ်ဝႆႉဢႃႈ။ ၶဝ်လူဝ်ႇမီး ၽႅၼ်ႇလိၼ်ၶဝ်ၵေႃႈၵႂၢင်ႈ ၵူၺ်းၵႃႈၵႂၢင်ႈၵေႃႈ မၼ်းပႆႇပေႃးယူႇတွၼ်ႈတႃႇၶဝ်ၼႃႇ။ ယွၼ်ႉပိူဝ်ႈၶဝ်ၶႂ်ႈမၼ်းပဵၼ် ၶဝ်ၶႂ်ႈပဵၼ်မႁႃႇဢမ်းၼၢတ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးၶႃႈၶိုၼ်းမႃးတူၺ်းထႅင်ႈမိူင်းထႆးၼႆႉ မိူင်းထႆးၼႆႉ မိူဝ်ႈလဵဝ်ၼႆႉ မိူင်းထႆးၼႆႉ တူၵ်းၸႂ်ၶႃႈၼႃႇ။ တူၵ်းၸႂ်ဝႃႈ ႁဵတ်းသင်လႄႈ ၵူၼ်းထႆးၶဝ်ၼႆႉ ဢမ်ႇၶႂ်ႈမီးလုၵ်ႈမီးလၢင်း။ ယွၼ်ႉပိူဝ်ႈသင်ၼႆ လွင်ႈတၢင်းတီႈႁႂ်ႈၵူၼ်းမိူင်းထႆးၶဝ် ဢမ်ႇၶႂ်ႈမီးလုၵ်ႈမီးလၢင်းၼၼ်ႉ ၵၢၼ်ၸႂ်ႉၸၢႆႇမၼ်းသုင်ႁႅင်းၼႃႇ။ ၵမ်းၼႆႉ ပေႃႈမႄႈၶဝ် ထုၵ်ႇၼီႈထုၵ်ႇၶွတ်ႇၼမ်ၼႃႇၼေႃႈ။ မိူၼ်ၸိူင်ႉဝႃႈ ၼီႈ ၵယသ ဝႃႈ ၼီႈ ထၵသ ဝႃႈ ၼီႈဢၼ်ၼၼ်ႉဢၼ်ၼႆႉဝႃႈ ၼမ်ၼႃႇၼၼ်ႉၶႃႈၼေႃႈ။ မၼ်းၼီႈၼႆႉၼမ်ၼႃႇႁႅင်းၼႃႇ။ ၵမ်းၼႆႉ မိူဝ်ႈလူဝ်ႇႁဵၼ်းၵေႃႈ လႆႈၵူႈၼီႈႁိမ်သိၼ်ၼႆႉမႃးႁဵၼ်း။ ၵမ်းၼႆႉ ၽိူဝ်ႇႁဵၼ်းယဝ်ႉဝႃႈ ပေႃးလူဝ်ႇႁဵတ်းၵၢၼ်ၵေႃႈ သမ်ႉလူဝ်ႇလႆႈၵူႈထႅင်ႈၼေႃႈ ၽွၼ်ႇလူတ်ႉၽွၼ်ႇၵႃး။ ႁဵတ်းၼႆလႄႈ ပေႃႈမႄႈၶဝ်ၼႆႉ ဢမ်ႇပေႃးၶႂ်ႈဝႆႉလုၵ်ႈဝႆႉလၢင်းၼမ် ယွၼ်ႉပိူဝ်ႈၵူႈၸိူဝ်ႉၵႂႃႇၼႆႉ မၼ်းပဵၼ်ငိုၼ်း ယဝ်ႉၵေႃႈ ႁႃငိုၼ်းသမ်ႉယၢပ်ႇ။ ႁဵတ်းၼႆသေလႄႈ မိူင်းထႆးၼႆႉ ၶဝ်တူၵ်းၸႂ်ဝႃႈ ၵူၼ်းမိူင်းထႆးၼႆႉ ၶဝ်ဢမ်ႇႁဵတ်းၼႆ ၶဝ်ဢမ်ႇပေႃးၶႂ်ႈမီးလုၵ်ႈၼႆ။ ဢၼ်ႁဝ်းၶႃႈႁၼ်ၸိူဝ်းၼၼ်ႉၼႆႉ မိူၼ်ၸိူင်ႉၼင်ႇ လုၵ်ႈပေႃႈလဵင်ႉ မႄႈလဵင်ႉၶွင်ၶဝ်ၸိူဝ်းၼႆႉၶႃႈၼေႃႈ ႁဝ်းၶႃႈႁၼ်ၶဝ်ၼႆႉ ဢႃႇယု 30 ပၢႆလၢႆလၢႆၼႆႉ ပႆႇဝူၼ်ႉတႃႇတေမီးၼႃႈႁိူၼ်းၶႃႈ ပႆႇဝူၼ်ႉတႃႇတေမီးလုၵ်ႈထႅင်ႈၶႃႈ။ ၶဝ်မီးၼႃႇ ၶဝ်ၵျေႃႇ ၶဝ်ဢမ်ႇၶႂ်ႈမီးလုၵ်ႈမီးလၢင်း။ ၼိုင်ႈမၼ်းမီးၼမ် ၼိုင်ႈမၼ်းပဵၼ်သထေး ၼိုင်ႈမၼ်းၼၼ်ႉၶႅၼ်းၶႂ်ႈမီးလုၵ်ႈ ၼိုင်ႈမၼ်းၵျေႃႇ မၼ်းၶႂ်ႈၵျေႃႇၶႂ်ႈသိူဝ်း ၼိုင်ႈၶႅၼ်းၶႂ်ႈမီးလုၵ်ႈ။ ပေႃးမီးလုၵ်ႈမႃးၼႆ ၼွၼ်းၵေႃႈဢမ်ႇလႆႈၼွၼ်းလပ်းလီၼေႃႈ ၵိၼ်ၵေႃႈဢမ်ႇလႆႈၵိၼ်လီလီ ၸိူင်ႉဝႃႈၼႆ။ ၵမ်းလုၵ်ႈယႃႉဝႃႈ လုၵ်ႈတၢဝ်းဝႃႈ လုၵ်ႈၵဝ်းဝႃႈ လုၵ်ႈယိပ်းဝႃႈၼႆ ပဵၼ်ဢၼ်သုၵ်ႉယုင်ႈလၢႆလၢႆၶႃႈၼေႃႈ။ ၵမ်းၼႆႉ ပေႃးဝႃႈၼွၼ်းမႃးၼႆၵေႃႈ လူဝ်ႇၽဵဝ်ႈၶီႈဝႃႈ လူဝ်ႇၽဵဝ်ႈယဵဝ်ႈဝႃႈၼႆ လူဝ်ႇၵိၼ်ၼူမ်းဝႃႈၼႆ ဢဝ်တၢင်းၵျေႃႇၼၼ်ႉၵႂႃႇယူႇတီႈလုၵ်ႈပႅတ်ႈၼႆ။ ၵူၼ်းဢၼ်မိူင်းၶဝ်ၵတ်းယဵၼ်ၼႆႉ ၶဝ်ဢမ်ႇၶႂ်ႈမီးလုၵ်ႈ မိူၼ်ၸိူင်ႉၼင်ႇ ၵဝ်းလီတႂ်ႈၶဝ် ၵျပၢၼ်ႇၶဝ်ၼေႃႈ ၸိူဝ်းၼႆႉ ၶဝ်ၵေႃႈဢမ်ႇပေႃးၶႂ်ႈမီးလုၵ်ႈ ယဝ်ႉၵေႃႈ ၵူၼ်းၶဝ်ၵေႃႈဢေႇလူင်းၵႂႃႇ။ မိူင်းၶဝ်ၼႆႉ မၼ်းၵျေႃႇႁႅင်းၼႃႇ ၶဝ်ဢမ်ႇၶႂ်ႈမီးလုၵ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈ ယူႇၼႂ်းတႄႉ ၵမ်းၼႆႉ ထႆးၶဝ်ၼႆႉၼႆႉ ၵူၼ်းၶဝ်ၼႆႉ ၵိူတ်ႇမႃး ၼႂ်းပီ 2025 ၼေႃႈ တီႈပူၼ်ႉမႃးၼႆႉ ၵူၼ်းမိူင်းထႆးၼႆႉ ၶဝ်ၵိူတ်ႇယူႇ 416,514 ၵေႃႉၶႃႈၼေႃႈ။ ၶဝ်ၵိူတ်ႇယူႇတၢင်းၼႆႉၼေႃႈ။ ၵူၺ်းၵႃႈ ဢၼ်ၵိူတ်ႇၶဝ်ၼၼ်ႉ ဢမ်ႇပဵင်းတၢၼ်ႇဢၼ်ၶဝ်တၢႆ။ ဢၼ်တၢႆၼၼ်ႉ ၼမ်လိူဝ်သေဢၼ်ၵိူတ်ႇ။ ယွၼ်ႉပိူဝ်ႈႁၢင်ႈလႃႇၼႆ မၼ်းမီးၽၢႆႇၽူႈသုင်ဢႃႇယုၼႆႉ ၼမ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ဢၼ်တၢႆၼႆႉ ၼႂ်းပီ 2025 တီႈပူၼ်ႉမႃးၼေႃႈ မိူင်းထႆးၶဝ်ၼႆႉ ၶဝ်ဢၼ်ၵူၼ်းတၢႆၶဝ်ၼႆႉ တေမီးယူႇ 559,684 ၵေႃႉၶႃႈၼေႃႈ။ ဢၼ်ၼႆႉ ၼႂ်း ပွင်ႇဝႃႈ ၵူၼ်းတၢႆၼမ်လိူဝ်သေၵူၼ်းၵိူတ်ႇၵၼ်ၶႃႈ။ ၵမ်းၼႆႉ ၼႂ်းၵူၼ်းၵိူတ်ႇၶွင်ထႆးၶဝ်ၼႆႉ ၼႂ်းပီၵၢႆၶႃႈၼေႃႈ ဢၼ်ၼႆႉၶဝ်လႆႈၼပ်ႉသထိတိပီၵၢႆၶႃႈၼေႃႈ။ ပီၵၢႆၼႆႉ ၶဝ်ၼပ်ႉဝႃႈ 416,514 ၵေႃႉ ၼႂ်းဢၼ်ၶဝ်ၵိူတ်ႇၼၼ်ႉၶႃႈၼေႃႈ။ ၶဝ်ဝႃႈမၼ်းၵိူတ်ႇဢေႇတီႈသုတ်း ၼႂ်းၶၢဝ်းတၢင်း 75 ပီၼႆႉၶႃႈဝႃႈ ၼႂ်းၶၢဝ်းတၢင်း 75 ပီၼႆႉ ပဵၼ်ပီၵၢႆၼႆႉၶႃႈၼေႃႈ ပီ 2025 ၼႆႉ ပဵၼ်ပီဢၼ်ၵူၼ်းမိူင်းထႆးၵိူတ်ႇဢေႇတီႈသုတ်းၼႆၶႃႈၼေႃႈ ၵူၼ်းထႆးၶႃႈၼေႃႈ။ ၵေႃႈၶဝ်တေဢမ်ႇၼပ်ႉပႃး ႁဵတ်းၵၢၼ်ယၢင်ႇမိူင်းတၢင်ႇမိူင်းၼႆႉ ၶဝ်တေဢမ်ႇၼပ်ႉပႃး ယွၼ်ႉပိူဝ်ႈၶဝ်တေဢမ်ႇပႆႇလႆႈပႆထႆး ၶဝ်တေၼပ်ႉတွၼ်ႈတႃႇၵူၼ်းထႆးၶဝ်ၵူၺ်း ၶဝ်တေၼပ်ႉၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးၶဝ်မႃးၼပ်ႉတၢင်ႇၸၢဝ်းၶိူဝ်းမႃးၵိူတ်ႇၼႂ်းမိူင်းၶဝ်ၼႆႉတႄႉ ၼမ်ၶႃႈၼေႃႈ။ ၵမ်းၼႆႉ ပေႃးၶိုၼ်းမႃးတူၺ်းၼႆႉ ထႆးၶဝ်ၼႆႉ ၶဝ်ၵိူတ်ႇယူႇ 400,000 ပၢႆၶႃႈ တေႃႇပီၶႃႈၼေႃႈ။ ၵိူတ်ႇ 400,000 ပၢႆၼႆႉၵေႃႈ ၶဝ်တၢႆ 500,000 ပၢႆၶႃႈ။ မၼ်းပွင်ႇဝႃႈ ဢၼ်တၢႆၼႆႉ ၼမ်လိူဝ်ၵိူတ်ႇပႅတ်ႈၼႆႉ ၵူၼ်းမၼ်းၶႂ်ႈလဵင်ႉလုၵ်ႈၼၼ်ႉၶႃႈၼႃႇၼေႃႈ။ မၼ်းပဵၼ်မိူင်းဢၼ်ၵတ်းယဵၼ်ၼေႃႈ မိူင်းၵျေႃႇၼေႃႈ မိူင်းၵျေႃႇ ၶႂ်ႈၵိၼ် ၶႂ်ႈၵႄႇ ၶႂ်ႈၵိၼ် ၶႂ်ႈလႄႇ ၶႂ်ႈမူၼ်ႈ ၵမ်းၼႆႉ ဢဝ်ၽူဝ်ပႅတ်ႈၽူဝ် ဢဝ်မေးပႅတ်ႈမေးၼႆႉ ပေႃးဝႃႈ ၽႂ်ၵေႃႈ ဢမ်ႇၶႂ်ႈမီးလုၵ်ႈၼၼ်ႉၼႃႇ ပေႃးပဵၼ်ၸိူင်ႉၼၼ်မႃးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ထႆးၶဝ်ၼႆႉ ၶဝ်ႁႃတိုဝ်ႉတၢင်း တႃႇတေႁဵတ်းႁႂ်ႈၵူၼ်းၼႆႉ ၶႂ်ႈမီးလုၵ်ႈ ယွၼ်ႉဝႃႈၼႆ ၶဝ်ၵေႃႈလႆႈပၼ်ငိုၼ်းၼၼ်ႉၶႃႈၼေႃႈ။ ၶဝ်မၢင်ပႃႇတီႇၼေႃႈ မၼ်းမီးပေႃႇလသီႇဝႃႈ တေပေႃးၵိူတ်ႇလုၵ်ႈမႃးပၼ်ၵႃႈၼႆႉၵႃႈၼၼ်ႉၼႆ မိူၼ်ၸိူင်ႉမိူင်းထႆးၼႆႉ ၶဝ်မီးပၼ်ၼေႃႈ ဝႃႈမိူၼ်ၸိူင်ႉဝႃႈ လုၵ်ႈဢွၼ်ႇၼႆႉ တင်ႈတႄႇၵိူတ်ႇမႃးၼေႃႈ တင်ႈတႄႇၵိူတ်ႇႁၼ်ၼႃႈမႃးၼႆႉ ၼပ်ႉတင်ႈတႄႇ 1 လိူၼ် တေႃႇထိုင် 7 ပီၼႆႉ ၶဝ်တေပၼ်ယူႇ 600 ၶႃႈၼေႃႈ။ လုၵ်ႈဢွၼ်ႇထႆးၶဝ်ၼႆႉၶႃႈၼေႃႈ ၶဝ်တေ ပေႃးဝႃႈထိုင်မၼ်းၵိူတ်ႇႁၼ်ၼႃႈမႃးၼႆၵေႃႈ ပေႃးထိုင်လိူၼ်မႃးၼႆ ငိုၼ်းၼႆႉ တေၶဝ်ႈမႃးၼႂ်းပၼ်းၶျီးၶဝ် တိၵ်းတိၵ်း ၵူႈလိူၼ်ၵူႈလိူၼ်ၶႃႈၼေႃႈ။ လိူၼ် 600 တေႃႇဢႃႇယုၶဝ် ပေႃးလႆႈ 7 ပီ။ ဢၼ်ၼႆႉ ၶုၼ်ၸဝ်ႈဝႃႈ ႁႂ်ႈၵူၼ်းၼႆႉ ၶဝ်ၵေႃႈ ၸုင်ၸၼ်ဝႃႈ ႁႂ်ႈၵူၼ်းၼႆႉ ၶႂ်ႈမီးလုၵ်ႈၼၼ်ႉၶႃႈၼေႃႈ။ ၶဝ်ၵေႃႈ တေၸုင်ၸၼ်ႁႂ်ႈၵူၼ်းၼႆႉ ၶႂ်ႈမီးလုၵ်ႈမီးလၢၼ် ၶဝ်ၵေႃႈ ၸွႆႈထႅမ်ပၼ်။ ၵမ်းၼႆႉ ပေႃးယႂ်ႇမႃးၵေႃႈ ၶိုၼ်ႈႁူင်းႁဵၼ်းၼႆၵေႃႈ မီးၶဝ်ႈလဵင်ႉ 1 ဝၼ်း 1 တႃႇ တီႈႁူင်းႁဵၼ်းၼၼ်ႉၶႃႈၼေႃႈ။ တၢင်းၼႃႈၼႆႉၵေႃႈ ၶဝ်တေလဵင်ႉသွင်တႃႇၼႆ ဢၼ်ၼၼ်ႉၵေႃႈ ၶဝ်မီးပေႃႇလသီႇၶဝ်မႃး။ တႄႇဝႃႈ ၵမ်းၼႆႉ ပေႃးမႃးၼပ်ႉသၢင်ႈတူၺ်းၼႆ ၼႂ်းမိူင်းတႆးႁဝ်းၶႃႈၼႆႉ ႁဝ်းပဵၼ်ဢၼ်လီတူၵ်းၸႂ်တႄႉတႄႉ လေႃႇႁူဝ်ၼႃႈၶိူဝ်းတႆးႁဝ်းၶႃႈၼႆႉ ၵူႈပွၵ်ႈၼႆႉ ၶိူဝ်းတႆးႁဝ်းၼႆႉ မၼ်းၼမ်ၼႃႇၼေႃႈ။ ၼႂ်းၵမ်ႇၽႃႇလုမ်ႈၾႃႉၼႆႉ တင်းမူတ်းတင်းသဵင်ႈ ဢၼ်ၶဝ်ၸိုဝ်ႈဝႃႈ ၶိူဝ်းတႆးၼႆႉၼႆႉ မီးပဵၼ်ပၢၵ်ႇလၢၼ်ႉၵေႃႉၶႃႈၼေႃႈ။ မီးပဵၼ်ႁူဝ်ပၢၵ်ႇလၢၼ်ႉမၼ်းၶႃႈၼေႃႈ၊ မီးပဵၼ်ႁူဝ်ပၢၵ်ႇလၢၼ်ႉၵေႃႉမၼ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉၼႆႉ မၼ်းမႃးယူႇၼႂ်းမိူင်းထႆးၵေႃႈ ပဵၼ်ၵူၼ်းယဵၼ်းပဵၼ်ထႆးၵေႃႈ ၼမ်ဢႃႉၼေႃႈ။ ယူႇၼႂ်းမိူင်းဢိၼ်းတီးယႃးၵေႃႈ ပဵၼ်တႆးၽႃႇၵေး တႆးဢႃႇသၢမ်ႇ တႆးဢႃႇႁူမ်ႇၼေႃႈ၊ ယူႇၼႂ်းၼၼ်ႉၵေႃႈ ၼမ်ၼႃႇ။ ၵူၺ်းၵႃႈ မၼ်းယဵၼ်းၵႂႃႇပဵၼ်ၵူၼ်းမိူင်းဢိၼ်းတီးယႃးၵႂႃႇပႅတ်ႈယဝ်ႉ။ ၵမ်းၼႆႉ တႆးလမ် ယူႇၼႂ်းမိူင်းဝႅတ်ႉၼၢမ်းၵေႃႈ ယဵၼ်းၵႂႃႇပဵၼ်ဝႅတ်ႉၼၢမ်းၵႂႃႇယဝ်ႉ။ ၵမ်းၼႆႉ တႆးလမ် မၼ်းယူႇၼႂ်းမိူင်းလၢဝ်းၵေႃႈ ယဵၼ်းပဵၼ်လၢဝ်းၵႂႃႇယဝ်ႉ။ ၵမ်းၼႆႉ တႆးၼိူဝ် တႆးလိုဝ်ႈ တႆးၶိုၼ် တေႃႇထိုင်တႆးမၢဝ်း တေႃႇထိုင်တႆးလူင် ၵေႃႈယူႇၼႂ်းမိူင်းၶႄႇ ၵေႃႈဢၼ်တိုၼ်းလႆႈဝႆႉမိူင်းၶႄႇၶႃႈဝႃႈၼေႃႈ၊ ပဵၼ်ယဵၼ်းပဵၼ်ၵူၼ်းၶႄႇၵႂႃႇယဝ်ႉ။ ဢၼ်ၼၼ်ႉ ပိူၼ်ႈသလၢင်း ပိူၼ်ႈတၢင်းသလၢင်းဝႃႈပဵၼ် ပိူၼ်ႈလႆႈတၢင်းသလၢင်းဝႃႈ ပဵၼ်ၵူၼ်းမိူင်းတႆးယဝ်ႉၼၼ်ႉၶႃႈၼႃႇၼေႃႈ။ ၶဝ်တႄႉ ၶဝ်ပဵၼ်ၵူၼ်းၶိူဝ်းတႆးယူႇ ၵူၺ်းၵႃႈဝႃႈ ၶဝ်ပဵၼ်ႁူဝ်ၼပ်ႉၵူၼ်းၶွင်မိူင်းၶႄႇၵႂႃႇၼေႃႈ၊ ၶဝ်ဝႃႈ ပရႃႉၶျႃးၵွၼ်းၶွင်မိူင်းၶႄႇၼၼ်ႉၶႃႈၼေႃႈ။ ပေႃးဝႃႈတႆးႁဝ်းမႃးၵိူတ်ႇၼႂ်းမိူင်းထႆးၼႆၵေႃႈ မီးဝႆႉထႆးၵေႃႈ ပိူၼ်ႈၼပ်ႉဝႃႈပဵၼ်ပရႃႉၶျႃးၵွၼ်းၶွင်မိူင်းထႆးၵေႃႈယဝ်ႉ၊ ပဵၼ်ႁူဝ်ၼပ်ႉၵူၼ်းၶွင်မိူင်းထႆးၵေႃႈယဝ်ႉ။ ၵမ်းၼႆႉ ပေႃးႁဝ်းၶႃႈၶိုၼ်းမႃးတူၺ်းၼႆ ႁူဝ်ၼပ်ႉၵူၼ်းၼႂ်းမိူင်းတႆးႁဝ်းၶႃႈလူးၼႆ ၵမ်းၼႆႉ ႁဝ်းၶႃႈမႃးတူၺ်းၼႆ ၵမ်းၼႆႉ ႁဝ်းၶႃႈမႃးတူၺ်းၼႆ ၼႂ်းမိူင်းတႆးႁဝ်းၶႃႈၼႆႉၼႆ ၵူၼ်းၶိူဝ်းတႆးႁဝ်းၶႃႈၼႆႉ ဢၼ်ဝႆႉလုၵ်ႈတႄႉၼမ်ဢေႃႈ။ ၵူၺ်းၵႃႈ ပေႃးဝႆႉမႃးယဝ်ႉၼႆ ပိူၼ်ႈဢဝ်ၵႂႃႇႁဵတ်းသိုၵ်းပႅတ်ႈတိၵ်းတိၵ်းၼေႃႈ။ ပိူၼ်ႈဢဝ်ၵႂႃႇႁဵတ်းသိုၵ်းပႅတ်ႈ ဝႃႈၵူၼ်းၸၢႆးသွင်ၵေႃႉၼႆႉၼႆႉ မၼ်းဝႃႈႁႃတၢင်းပၢႆႈဝႆႉထႃႈၼႃႇ မိူဝ်ႈလဵဝ်ၼႆႉ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇၼႆႉၵေႃႈ ၼမ်ၼႃႇလူၺ်ႈ တႆးႁဝ်းၶႃႈ ဢမ်ႇတၼ်းသတိ ဢမ်ႇတၼ်းတင်ႈတူဝ် တႃႇ တႆးႁဝ်းၶႃႈ ဢမ်ႇတၼ်းသတိ ဢမ်ႇတၼ်းတင်ႈတူဝ် ပိူၼ်ႈၼႆႉ ပိူၼ်ႈႁၢင်ႈႁႅၼ်းၵူၼ်းပိူၼ်ႈမႃးဢဝ်တီႈယူႇႁဝ်းတိၵ်းတိၵ်းၼႃႇ။ ၵမ်းၼႆႉ ပေႃးၵူၼ်းပိူၼ်ႈမႃးဢဝ်တီႈယူႇႁဝ်းတိၵ်းတိၵ်းၼႆ ၶိူဝ်းႁဝ်းၵေႃႈယူႇယၢပ်ႇၶႃႈ ၵမ်းၼႆႉၼႃႇ။ ၵမ်းၼႆႉ ပိူၼ်ႈၸိူဝ်းယူႇဝႆႉၼႆၵေႃႈ ၵိူတ်ႇလုၵ်ႈမႃးၼႆ ပိူၼ်ႈဢဝ်ၵႂႃႇႁဵတ်းသိုၵ်းပိူၼ်ႈၼႆႉ ႁူမ်ႇလူမ်ႈပၼ်ၵူၼ်းပိူၼ်ႈၼႃႇၶႃႈၼေႃႈ။ ပေႃးၵႂႃႇႁဵတ်းသိုၵ်းပိူၼ်ႈၵေႃႈ ႁူမ်ႇလူမ်ႈပၼ်ၵူၼ်းပိူၼ်ႈ။ ၵမ်းၼႆႉ ၵူၼ်းသိုၵ်းႁဝ်းသမ်ႉ မီးသီႇႁႃႈၸုမ်း ဢမ်ႇၽွမ်ႉၵၼ် ဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵၼ်။ ပေႃးၸိူင်ႉၼၼ်ၼႆ ၸုမ်းလႂ်ၵေႃႈ ဢမ်ႇႁူမ်ႇလူမ်ႈပၼ်ၵူၼ်းမိူင်းၶႃႈလႆႈတႄႉတႄႉၼႃႇ။ ၵမ်းၼႆႉ ၵူၼ်းၼႆႉ ဢၼ်မီးလုၵ်ႈၼႆႉၵေႃႈ မၼ်းတေပၢႆႈႁႃတီႈမၼ်းၵတ်းယဵၼ်သေလႄႈ ဝႆႉလုၵ်ႈဝႆႉလၢင်း။ ၵမ်းၼႆႉ ပေႃးဝႆႉၼႂ်းပိုၼ်ႉတီႈ တီႈမၼ်းၵတ်းယဵၼ်ၼႆ ပိူၼ်ႈၵေႃႈ ဢဝ်လုၵ်ႈၸၢႆးမၼ်းၵႂႃႇၸႂ်ႉတိုဝ်းၵိၼ်ပႅတ်ႈၼေႃႈ။ မၼ်းၸင်ႇဝႃႈ ဢဝ်ပေႃးယႂ်ႇမႃး ဢႃႇယု 8 ၶူပ်ႇၼႆ 9 ၶူပ်ႇၼႆ ပိူၼ်ႈပေႃးမႃးဢဝ်ၶႃႈၼႃႇ။ မိူဝ်ႈလဵဝ်ၼႆႉ 7 8 9 ၶူပ်ႇၼႆ ပိူၼ်ႈပေႃးပႂ်ႉပၵ်းတႃပႂ်ႉတူဝ်ဝႆႉယူႇယဝ်ႉၼေႃႈ။ ဢၼ်ၼႆႉ ပွင်ႇဝႃႈ သဵၼ်ႈတၢင်းဢၼ်တီႈတႆးႁဝ်းၶႃႈ လဵၵ်ႉၵေႇဢေႇမၢင်လူင်းၵႂႃႇတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပၢႆႈၶဝ်ၼႂ်းမိူင်းပိူၼ်ႈၼႆႉၼေႃႈ မၼ်းၵေႃႈၵႂႃႇၵိူတ်ႇၼႂ်းမိူင်းပိူၼ်ႈၼေႃႈ။ ပေႃးၵိူတ်ႇၼႂ်းမိူင်းပိူၼ်ႈၼေႃႈ ပေႃးထႆးၶဝ်ၼႆႉ ၶဝ်တေမီးဝႂ်ႁွင်ႉႁပ်ႉဝႃႈ ပေႃးမၼ်းၵိူတ်ႇၼႂ်းမိူင်းၼႆႉ ၶဝ်တေလႆႈဝႂ် 10 ပီၼေႃႈ။ လုၵ်ႈဢွၼ်ႇၼႆႉ ပေႃးဢႃႇယုမၼ်း ၵမ်းၼႆႉ ပေႃးပိူၼ်ႈဢဝ်ၵူၼ်းမၼ်းလႆႈယႂ်ႇ မိူၼ်ၸိူင်ႉဝႃႈၼၼ်ႉၼႃႇ၊ ပေႃးမီးၵူၼ်းၸၢႆး ပိူၼ်ႈဢဝ်ၵူၼ်းၸၢႆးဝႆႉႁဵတ်းသိုၵ်း၊ ပေႃးတိုၵ်းၵၼ်မႃးၼႆ ပိူၼ်ႈၶိုၼ်းဢဝ်ၵူၼ်းႁဝ်းၼင်ႇၵၼ် တိုၵ်းၵၼ်ၶိုၼ်း။ ပိူၼ်ႈယူႇတၢင်းလင်ႁေ ဢဝ်ၵွင်ႈမႃးပၼ်၊ ပိူၼ်ႈယူႇတၢင်းလင်ႁေ ဢဝ်ငိုၼ်းမႃးမႅင်ႇ ႁႂ်ႈႁဝ်းၼႆႉလႆႈၶိုၼ်းတိုၵ်းၵၼ်။ တႄႉဝႃႈ ဢၼ်ၼၼ်ႉၼႆႉ မၼ်းႁဵတ်းႁႂ်ႈၶိူဝ်းတႆးႁဝ်းၶႃႈ ဢူၼ်ႈဢွၼ်ႇလူင်း။ တႆးႁဝ်းၶႃႈၼႆႉ ၵမ်ႈၼမ်ၼႆႉ တေပႆႇပွင်ႇၸႂ်ၼႃႇ။ ႁဝ်းၼႆႉ လူဝ်ႇႁဵတ်းလီလီဢေႃႈ၊ ႁဝ်းၼႆႉ လူဝ်ႇၶိုၼ်ႈမိူင်းၽီဢေႃႈ။ ၵမ်ႈၼမ်ၼႆႉ တႆးတႄႉ တေဝူၼ်ႉႁၼ်ဢၼ်ၼႆႉၵူၺ်းၼႃႇ။ ပေႃးလုၵ်ႈႁဝ်းယႂ်ႇမႃးၵေႃႈ ၵူမ်ႈလႆႈႁဵတ်းလွင်ႈၼႆ ထိုင်ယွင်ႈ ထိုင်ယွင်ႈ ထိုင်ယွင်ႈၼႆ ထႅမ်တီႈတေမီးငိုၼ်းၼႆ သၢင်ႈၸၢတ်ႈပၢၼ်ပၼ်လုၵ်ႈလၢၼ်ႁဝ်း မီးပိင်ႇၺႃႇၼမ်ႉၵတ်ႉၼၼ်ႉ ႁဝ်းဢမ်ႇတၼ်းဝူၼ်ႉ တႆးႁဝ်းၼႆႉ။ ၵဝ်မီးငိုၼ်းပၢၵ်ႇဢိူဝ်ႈၼႆ လုၵ်ႈၵေႃႉၼႆႉ လူဝ်ႇႁဵတ်းလွင်ႈဢဝ်ၼႆမႃးၼႆ ႁႃမႃးငိုၼ်း 100 ၼႆ 1 ပီၼႆႉ ဢမ်ႇလႆႈၶႃႈလူးၼႃႇ။ ႁႃမႃးလၢႆပီ တွင်ႈတေလႆႈငိုၼ်း 100 မၢင်ၵေႃႉၼႆႉၼႃႇ။ ၵေႃႈမၢင်ၵေႃႉၵေႃႈလႆႈဢိူဝ်ႈၵေႃႈ ၵေႃႈဢၼ်လႆႈမႃးတႄႉၵမ်းဢေႇ ဢဝ်ငိုၼ်းပၢၵ်ႇၼၼ်ႉ ၵႂႃႇႁဵတ်းသင်လွင်ႈပႅတ်ႈလႆႈ ထိုင်ယွင်ႈ ထိုင်ယွင်ႈ 3 ဝၼ်း 7 ဝၼ်းၼႃႇ၊ 3 ဝၼ်း 7 ဝၼ်း။ ပေႃးႁဵတ်းၸိူင်ႉၼၼ်ၼႆ ငိုၼ်းပၢၵ်ႇၼၼ်ႉ ၸဝ်ႈၵႂႃႇပၼ်ႁႂ်ႈလုၵ်ႈဢွၼ်ႇမၼ်း လႆႈၶိုၼ်ႈႁူင်းႁဵၼ်းလီလီဢဝ်ၵမ်းၼႆႉ ယွၼ်ႉပိူဝ်ႈ မၼ်းဢဝ်ငိုၼ်းပၢၵ်ႇၼၼ်ႉ ၵႂႃႇႁဵတ်းသင်လွင်ႈပႅတ်ႈယဝ်ႉၼႃႇ။ ပေႃးမီးလုၵ်ႈၸၢႆးသွင်ၵေႃႉၵေႃႈ သဵင်ႈ 200 ၵေႃႈ တီႈဢေႇမၼ်းၼၼ်ႉၼႃႇ။ ငိုၼ်း 200 ၼႆႉ ပဵၼ်တီႈဢေႇမၼ်းၶႃႈၼႃႇ။ ငိုၼ်း 200 သႅၼ်ၼႆႉ ပဵၼ်တီႈဢေႇမၼ်း။ ၵမ်းၼႆႉ ပေႃးဝႃႈမၼ်းမီးငိုၼ်းဢဝ် တႃႇတေၶိုၼ်ႈၵျွင်းဢဝ်ၼႆ မၼ်းတေလုၵ်ႉၵႂႃႇလႆႈၶႃႈ ၵမ်းၼႆႉ။ ပေႃးၵႂႃႇၶိုၼ်ႈၵျွင်းသၢၼ်ၼႂ်းဝဵင်းၼႆႉ တေလႆႈၵႂႃႇၶၢတ်ႇႁွင်ႈႁိူၼ်းပိူၼ်ႈယူႇ၊ တေလႆႈသိုဝ်ႉၵိၼ်ၶဝ်ႈၵူႈတႃႇ၊ တေလႆႈၸၢႆႇၵႃႈၼမ်ႉၵႃႈၾႆးပၼ်ႁိူၼ်းပိူၼ်ႈ၊ တေလႆႈသိုဝ်ႉယူႇ ၸွင်ႇမၼ်းတေပဵၼ်လႆႈၶႃႈ တႃႇတေလုၵ်ႉမိူဝ်းယူႇၼႂ်းဝဵင်းၼၼ်ႉ ဢမ်ႇပဵၼ်လႆႈ။ ပေႃးဝႃႈမၼ်းမီးငိုၼ်းဢဝ် တႃႇတေသူင်ႇလုၵ်ႈမၼ်းၶိုၼ်ႈႁူင်းႁဵၼ်းဢဝ်ၼႆ မၼ်းတေလုၵ်ႉငၢင်ႈလႆႈၶႃႈ။ ဢဝ်လုၵ်ႈမၼ်းၵႂႃႇယူႇၵျွင်းမုၼ်ၸဝ်ႈၶႃႈ ၵမ်းၼႆႉ။ မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉၼႃႇ ဢဝ်လုၵ်ႈၼႆႉ မီးလုၵ်ႈၸၢႆးသွင်ၵေႃႉၵေႃႈ လႆႈၵႂႃႇႁဵတ်း ၸဝ်ႈသၢင်ႇဢွၼ်ႇသွင်ပႃးၵူၺ်းဢႃႈ။ ပေႃးၼၼ်ဢဝ်လႆႈၼႆ ပေႃးဝႃႈပဵၼ်ၸဝ်ႈသၢင်ႇသွင်ပႃးၼႆ မၼ်းၵေႃႈတေႁဵၼ်းလိၵ်ႈမၼ်းၵႂႃႇၼၼ်ႉၼႃႇ။ ၵူၺ်းၵႃႈ ႁဵၼ်းလိၵ်ႈၼၼ်ႉ မၼ်းတေႁဵၼ်းယူႇလၢႆဢၼ်လႃႇၼႆ ၸဝ်ႈသၢင်ႇဢွၼ်ႇပႃးၼၼ်ႉ မၼ်းတေလႆႈႁဵၼ်းၼႆ ၼိုင်ႈၼႆ လိၵ်ႈတႆး တိုၼ်းလႆႈႁဵၼ်းဢွၼ်တၢင်းဢႃႈ။ သွင်မႃးၼႆ ပႃႇလိ တိုၼ်းတေဢမ်ႇလႆႈပႅတ်ႈဢႃႈ၊ တိုၼ်းတေလႆႈၵႂႃႇသုမ်းၶၢဝ်းယၢမ်း ယွၼ်ႉမၼ်းဢဝ်ပႃႇလိတူဝ်ၼႆႉ။ သၢမ်မႃးၼႆ လိၵ်ႈမၢၼ်ႈၵႂၢမ်းမၢၼ်ႈ ႁဝ်းလူဝ်ႇလႆႈႁူႉၵႃႈပၢၼ်မၢႆ၊ လိၵ်ႈမၢၼ်ႈၵႂၢမ်းမၢၼ်ႈ ႁဝ်းလူဝ်ႇလႆႈသွၼ်ဢႃႈ။ သီႇမႃးၼႆ လိၵ်ႈဢင်းၵိတ်ႉ ၼႃႇ ၸိူဝ်းၼႆႉ တိုၼ်းလူဝ်ႇလႆႈႁူႉ လႆႈႁဵၼ်းဢႃႈ။ ၵမ်းၼႆႉ ၸိူဝ်းၼႆႉ ၸွင်ႇမၼ်းၸိုဝ်ႈလၢႆးၸႂ်ႉငိုၼ်းၶႃႈၼႄႇ။ ပေႃးၶႂ်ႈႁဵၼ်းလိၵ်ႈဢင်းၵိတ်ႉၼႆ တေလႆႈမီးငိုၼ်းဢႃႈ ၼႃႇ၊ တေလႆႈမီးငိုၼ်းဢႃႈ။ ပေႃးဢမ်ႇမီးငိုၼ်း ဢမ်ႇၸၢင်ႈၵႂႃႇႁဵၼ်းႁႃလိၵ်ႈဢင်းၵိတ်ႉၵေႃႈ ၼႃႇ။ ယွၼ်ႉဝႃႈ ပေႃးႁဵၼ်းဢဝ်ၼႂ်းၵျွင်းၼၼ်ႉလႄႈ မၢင်ၵျွင်းၵေႃႈ ၶဝ်ၵေႃႈႁဵၼ်းပၼ်ဢဝ်ၼေႃႈ၊ မၢင်ၵျွင်း ၵူၺ်းၵႃႈ ၵျွင်းတီႈႁဵၼ်းပၼ်ၽႃႇသႃႇဢင်းၵိတ်ႉၼၼ်ႉတႄႉ မၼ်းတိုၵ်ႉမီးဢေႇၼႃႇ ၼႃႇ၊ မၼ်းတိုၵ်ႉမီးဢေႇၼႃႇ၊ ၶူးသွၼ်ႁဝ်းတိုၵ်ႉဢေႇႁႅင်းၼႃႇ။ လုၵ်ႈဢွၼ်ႇႁဝ်းၼႆႉ တေလႆႈသုမ်းၶၢဝ်းယၢမ်းၼႆႉ ၼိုင်ႈၵေႃႉၼႆႉ သုမ်းၶၢဝ်းယၢမ်း ယွၼ်ႉပိူဝ်ႈပႃႇလိမၢၼ်ႈႁဝ်းၼႆႉ တႆးႁဝ်းလႆႈသုမ်းၶၢဝ်းယၢမ်းယွၼ်ႉမၼ်းလၢႆပီလႃႇၼႆ 15 ပီၶႃႈ။ တႆးလႆႈသုမ်းၶၢဝ်းယၢမ်းယွၼ်ႉပိူဝ်ႈပႃႇလိၼႆႉ 15 ပီ။ ပေႃးႁဵၼ်းၵႂႃႇလီလီၶႃႈၼႃႇ။ ၵမ်းၼႆႉ ႁဝ်းထၢၵ်ႈမႃးၼႆ ထႅမ်တီႈႁဝ်းတေမီးၼမ်ႉၵတ်ႉၸိူင်ႉပိူၼ်ႈ ထႅမ်တီႈႁဝ်းတေလႆႈပွႆႇဢဝ်သေလႄႈ ပဵၼ်ၼၵ်ႉၵၢၼ်မိူင်းလႆႈၸိူင်ႉပိူၼ်ႈၼေႃႈ၊ ပဵၼ်ၶဝ်ႈလႆႈၼႂ်းလုတ်ႉတေႃႇ ၶဝ်ႈလႆႈၼႂ်းသၽႃးၸိူင်ႉပိူၼ်ႈၼႆ တႆးႁဝ်းဢမ်ႇၸၢင်ႈၶဝ်ႈ ယွၼ်ႉပိူဝ်ႈ မၢၼ်ႈၶဝ်ၼႆႉ ၶဝ်တိုၼ်းတမ်းဝၢင်းဝႆႉဝႃႈ လိၵ်ႈပႃႇလိၼႆႉ မၼ်းပဵၼ်လိၵ်ႈတၢင်းၽၢႆႇသႃႇသၼႃႇၵူၺ်း။ ယဝ်ႉ ၸၼ်ႉပႃႇလိၼၼ်ႉ ဢဝ်မႃးသမၵၢၼ်ၵေႃႈဢမ်ႇလႆႈ၊ ဢဝ်မႃးယိုၼ်ႈတၢင်ႇယိုၼ်ႈ တႃႇတေယွၼ်းႁဵတ်းၵၢၼ်ၵေႃႈဢမ်ႇဢဝ်။ လႆႈၸၼ်ႉ ယဝ်ႉမႃးၸၼ်ႉ ဢၵျီးႁဝ်းဝႃႈၼႆလႃႈ၊ ၸၼ်ႉလူင်ႁဝ်းဝႃႈၼႆလႃႈ ၼႃႇ။ ပိူၼ်ႈမိူင်းတႆးၵေႃႈ တေမီးမူႇလ ပထမ ၸတုတ်ႉထ ပဵၼ်ႇၸမ ၼေႃႈ။ တႆးတႄႉ မၼ်းတေမီးယူႇမွၵ်ႈသီႇႁႃႈၸၼ်ႉၼႆဢေႃႈၵေႃႈ ဢၼ်ပဵၼ်ၸၼ်ႉပႃႇလိတႆးႁဝ်း ၼႃႇ။ ပေႃးၼၼ် တေႃႇႁဝ်းႁဵၼ်းထိုင်ၼၼ်ႉၵေႃႈ ဢႃႇယု 18 19 ဝႃႈၼေႃႈ။ ၵမ်းၼႆႉ ပေႃးထၢၵ်ႈမႃးပုပ်ႉၼႆ ဢမ်ႇၸၢင်ႈၸႂ်ႉတီႈလႂ်ဢႃႈ။ ဢၼ်ၼႆႉ လုၵ်ႈလၢၼ်ႁဝ်းၼႆႉၵေႃႈ တေၵႂႃႇဢဝ်သုမ်းၶၢဝ်းယၢမ်းပႅတ်ႈ လိၵ်ႈပႃႇလိၼႆႉထႅင်ႈၼေႃႈ။ ပေႃးဝႃႈ မၼ်းမၢင်ၵျွင်းတႄႉ ၶဝ်တေလႆႈႁဵၼ်းလိၵ်ႈဢင်းၵိတ်ႉၶႃႈၼေႃႈ၊ ႁဝ်းတေလႆႈႁၼ်လၢႆလၢႆတီႈယူႇ။ ပေႃးၶဝ်လႆႈႁဵၼ်းလိၵ်ႈဢင်းၵိတ်ႉတႄႉ မၼ်းတေယုၵ်ႉၸၼ်ႉၽဝၸၢတ်ႈပၢၼ်ၶဝ်ၶိုၼ်ႈယႂ်ႇယူႇ။ ၵူၺ်းၵႃႈ ၶဝ်ဢမ်ႇမီးၸၼ်ႉတၢၼ်းၵျွင်း ၼေႃႈ။ ပေႃးၶဝ်ဢမ်ႇမီးၸၼ်ႉတၢၼ်းၵျွင်းၼႆ ၶဝ်ၶႂ်ႈပဵၼ်ၼၵ်ႉၵၢၼ်မိူင်းၼႆ ၶဝ်ၵႂႃႇသမၵ်ႉပဵၼ်ၼၵ်ႉၵၢၼ်မိူင်းၼႆ ႁဝ်းဝႃႈၼေႃႈ၊ ပဵၼ်ၽၢႆႇၵူၼ်းႁဵတ်းၵၢၼ်မိူင်းၼႆ ၶဝ်ၵႂႃႇၶဝ်ႈတၢင်ႇယိုၼ်ႈ တႃႇတေႁဵတ်းၼႆ ပဵၼ်တႅၼ်းၽွင်းၼႆ ၶဝ်ဢမ်ႇႁဵတ်းလႆႈ ၼႃႇ။ သူၸဝ်ႈတူၺ်းၵၼ်လႄႈ ၼႂ်းမိူင်းတႆးၼႆႉ မီးၵေႃႉလႂ် ဢၼ်ယဝ်ႉၸၼ်ႉလိၵ်ႈမုၼ်ၸဝ်ႈသေလႄႈ ၶိုၼ်ႈမႃးပဵၼ်တႅၼ်းၽွင်းၼႆႉ မီးၶႃႈဝႆႉ။ မၼ်းတီႈသုတ်းမၼ်းၼႆႉ မၼ်းတေလႆႈယဝ်ႉၸၼ်ႉၸွမ်ၽၢႆႇမၢၼ်ႈၼေႃႈ၊ ပေႃးဝႃႈတႃႇတေပဵၼ်ၼၵ်ႉၵၢၼ်မိူင်း မိူင်းႁဝ်းၶႃႈၼႃႇ။ ပိူဝ်ႈမိူင်းၼႆႉၵေႃႈ တေၼပ်ႉပဵၼ်ပရိၼ်ႇၺႃႇတီး၊ ပိူဝ်ႈမိူင်းႁဝ်းၵေႃႈ တီႈသုတ်းမၼ်းတေလႆႈယဝ်ႉၸၼ်ႉ 10 ၶႃႈၼေႃႈ၊ တေလႆႈယဝ်ႉၸၼ်ႉ 10။ ၵမ်းၼႆႉ ဢၼ်တႆးႁဝ်း ဢၼ်ႁဝ်းတႆးႁဝ်းလႆႈဢီးလုၵ်ႈဢီးလၢၼ်ႁဝ်းၵႂႃႇသွၼ်ၼၼ်ႉၼႆႉ ႁဝ်းယဝ်ႉၸၼ်ႉပဵၼ်ႇၸမၼႆႉၼႆႉ ႁဝ်းထၢၵ်ႈလူင်းၵျွင်းမႃးၼႆႉ ဢမ်ႇၸၢင်ႈၵႂႃႇၸႂ်ႉတီႈလႂ်။ လိူဝ်သေဝႃႈ ပိူၼ်ႈႁဵတ်းပွႆးလူႇပွႆးတၢၼ်းတီႈလႂ် ၵႂႃႇႁေႃးလိၵ်ႈဢၼ်ၼႆႉ သုတဝူဝ်းၵႅင်းၼႆႉ သုတမွၼ်းထမ်းၼႆႉ ယၢင်ႇၼႆ မီးထႅင်ႈ မၼ်းတေမီးယူႇၸိူင်ႉၼႆၵူၺ်းၼေႃႈ။ သုတဝူဝ်းၵႅင်းဝႃႈ သုတမွၼ်းထမ်းဝႃႈ ယၢင်ႇၼႆ လိၵ်ႈလူင်ဝႃႈ ၸိူင်ႉၼႆၵေႃႈ ၽဝၸၢတ်ႈပၢၼ်မၼ်း ပိူဝ်ႈမၼ်းထၢၵ်ႈလူင်းမႃး ဢၼ်မၼ်းတေဢဝ်ၵႂႃႇၸႂ်ႉတိုဝ်းလႆႈၼႃႇ။ ၵႂႃႇႁဵတ်းၸဝ်ႈၸေးလေး ဢၼ်ၼၼ်ႉတႄႉ ၵမ်းဢေႇၵူၺ်းၵေႃႈ မၼ်းဢၼ်တႃႇတေမီးၼမ်ႉၵတ်ႉတႄႉ တႃႇတေႁဵတ်းၸေးလေးၼႆႉၵေႃႈ ဢေႇၼင်ႇၵေႃႈၼႃႇ။ မၼ်းမွၵ်ႈႁဵတ်းႁိုဝ်လႃႇၼႆ မၼ်းမွၵ်ႈမႃးထၢၵ်ႈႁႂ်ႈလဵင်ႉလုၵ်ႈလဵင်ႉမေးၵႂႃႇ ႁဵတ်းၼၼ်ၵေႃႈ တႃႇတေယုၵ်ႉၸၼ်ႉမၼ်း ႁႂ်ႈပေႃးပဵၼ်ၽၢႆႇဢွၼ်ႁူဝ်ၵၢၼ်မိူင်း ၽၢႆႇတႅၼ်းၽွင်းၼႆ တႆးႁဝ်းဢမ်ႇပဵၼ်လႆႈ။ တႆးႁဝ်း မၼ်းယုပ်ႈယွမ်းတီႈလႂ်ၶႃႈ။ ပီႈၼွင်ႉၶဝ်ဝႃႈ လေႃးၵၽေဝူတ်ႈ မႅၼ်ႈယဝ်ႉၶႃႈ။ သူၸဝ်ႈတူၺ်းၶႃႈ ပေႃးၵူၼ်းႁဝ်းတၢႆတီႈလႂ်ၼႆ လေႃးၵၽေဝူတ်ႈဝႃႈ သုတ်ႉထဝူၵ်ႉၵႅင်းဝႃႈ သုတ်ႉထမွၼ်းထမ်းဝႃႈ ဢၼ်ၼၼ်ႉတႄႉ ၶၢႆလီလိူဝ်ပိူၼ်ႈ။